မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ တေဢဝ်ၵႃႇထႃႇလီလီမႃးပၼ် ၵႃႇထႃႇ ပုၵ်ႉလဵဝ်ၼႆႉ လႆႈၵူႈမဵဝ်း၊ ၵႃႇထႃႇပုၵ်ႉလဵဝ်ၼႆႉ လႆႈၵူႈမဵဝ်း။ ပေႃးႁေႃးၵႃႇထႃႇပုၵ်ႉလဵဝ်ၼႆႉ လႆႈၵူႈမဵဝ်း။ ၵျူဝ်ႇလီၵေႃႈလႆႈ လၢပ်ႈလီၵေႃႈလႆႈ လွတ်ႈၽေးၵေႃႈလႆႈ မီးပႃႇရမီႇ မီးဢမ်းၼၢတ်ႈၵေႃႈလႆႈ လႆႈၶိုၼ်ႈငိုၼ်းလိူၼ်ၵေႃႈလႆႈ လႆႈၶိုၼ်ႈယႃႇထူးသုင်သုင်ၼႆၵေႃႈလႆႈ ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင်ၼႆၵေႃႈလႆႈ။ ပေႃးဝႃႈၵႃႇထႃႇၼႆႉ ၶွင်လီဢမ်ႇတၢပ်ႈၼမ် မီးဢၼ်လဵဝ်ၵေႃႈ ပေႃးမၼ်းၵတ်ႉမၼ်းယမ်တႄႉ ပေႉတူဝ်ၵူႈမဵဝ်းၼႃႇ။ ပေႃးပဵၼ်ၵူၼ်းသိုၵ်းၵေႃႈ လွတ်ႈႁေ ၵူႈဝၼ်းၵူႈဝၼ်းၼႃႇ။ ၵႂႃႇတိုၵ်းသိုၵ်းမိူင်းလႂ်ၵေႃႈ တိုၵ်းလႆႈတႃႇသေႇ ပေႉပိူၼ်ႈတႃႇသေႇ။ ပေႃးပဵၼ်ၵူၼ်းသိုၵ်းၼႆႉ လွတ်ႈၵူႈဝၼ်း။ ပေႃးလွတ်ႈယဝ်ႉ ၵႂႃႇတိုၵ်းမိူဝ်ႈလႂ်ၵေႃႈလႆႈ ပိူၼ်ႈတိုၵ်းႁဝ်းၵေႃႈလႆႈ ႁဝ်းတိုၵ်းပိူၼ်ႈၵေႃႈလႆႈ တိုၼ်းလွတ်ႈၽေးယူႇတႃႇသေႇ ယဝ်ႉၵေႃႈ ပေႉပိူၼ်ႈယူႇတႃႇသေႇ။ ၼႆႉပဵၼ်ၵႃႇထႃႇၼႆႉၶႃႈ။ ၵႃႇထႃႇၼႆႉ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ ႁဵတ်းပဵၼ်ပပ်ႉ ပဵၼ်ပပ်ႉဝႆႉယဝ်ႉ။ ၵႃႇထႃႇလီၶႃႈ ၵႃႇထႃႇလီ ပဵၼ်ၵႂၢမ်းပႃႇလိ။ ၵူၺ်းၵႃႈ ၶႃႈႁဝ်း တေႁေႃးၼႄ ဢထိပ်ႉပႄႇမၼ်း တေႁေႃးၼႄ တီႈပွင်ႇမၼ်း ဢထိပ်ႉပႄႇမၼ်း။ ဢထိပ်ႉပႄႇ ဝႃႈၸိူင်ႉၼႆၶႃႈ။ တီႈပွင်ႇ ဢထိပ်ႉပႄႇ ၵႃႇထႃႇပႃႇလိပုၵ်ႉၼႆႉ ၵႃႇထႃႇပႃႇလိပုၵ်ႉၼႆႉ လႆႈဝႃႈပဵၼ်ၵႃႇထႃႇလီတႄႉတႄႉ။ ပၢၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၵေႃႈလႆႈႁၼ် ယၢမ်ႈၸႂ်ႉမႃး ၸဝ်ႈရႁၢၼ်းမျၢတ်ႈ ဢၼ်ၵျၢင်ႉၵမ်သိၼ်ထမ်း ယူႇၼႂ်းထမ်ႈၼႂ်းႁူး ၸဝ်ႈယူႇၸွမ်းထိူၼ်ႇၸွမ်းၶိူဝ်း ၸွမ်းထမ်ႇမၸၢတ်ႈသေ ၵျၢင်ႉတြႃး ပဵၼ်ၸဝ်ႈပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈ လႄႈ ၶဝ်ၸဝ်ႈၸႂ်ႉမႃး ပေႉၽီ ဢမ်ႇလီၼႂ်းထိူၼ်ႇ ၽီၽီၽဵတ်ႇၽဵတ်ႇ ၸိူဝ်းၼၼ်ႉၼႆၵေႃႈ လႆႈႁၼ်ၼႂ်းသိုဝ်ႈပိုၼ်း တႅမ်ႈဝႆႉမီးတင်းၼမ်။ ပဵၼ်ၵႃႇထႃႇ ႁႄႉတူဝ်ႁႄႉၶိင်း မိူၼ်ၼင်ႇမီး ႁူဝ်ႉၸဵတ်းၸၼ်ႉ ၵင်ႈဝႆႉယူႇ။ ပိူၼ်ႈႁဵတ်းဢတၢတ်ႈဢမွင်းၵေႃႈ ဢမ်ႇတိူဝ်ႉလႆႈ၊ ပိူၼ်ႈပွႆႇပယေႃးၵၵေႃႈ ဢမ်ႇမႃးထိုင်တူဝ်လႆႈ၊ ပိူၼ်ႈၼိၵ်ႈၼၢမ်ႇၸိူင်ႉႁိုဝ်ၵေႃႈ ဢမ်ႇတိူဝ်ႉႁဝ်းလႆႈလႃးလႃး။ ပေႃးဝႃႈႁဝ်းယင်းလွတ်ႈၵႃႇထႃႇပုၵ်ႉၼႆႉယူႇ ပေႃးၼႆၸိုင် မိူၼ်တင်းမီး တပႄးတပၢၼ်း ၵႂႃႇတၢင်းၼႃႈ 500 မႃးတၢင်းလင် 500 ယူႇတၢင်းၶၢင်ႈ 500 ယူႇတၢင်းၼိူဝ် မီးၽြႃးပဵၼ်ၸဝ်ႈ ယူႇတၢင်းတႂ်ႈ မီးၼၵႃးပႂ်ႉပႃးပၼ် လႆႈဝႃႈပဵၼ်ၵႃႇထႃႇဢၼ်လီလူင်ႁူင်ႁၢင်ႈ သိုပ်ႇမႃးဢၸဵၼ်ႇၸဵၼ်ႇဢသၢၵ်ႈသၢၵ်ႈ ၼႂ်းသိုဝ်ႈပိုၼ်း ႁၼ်တႅမ်ႈဝႆႉတင်းၼမ်တင်းလၢႆ။ မိူဝ်ႈလဵဝ်ၼႆႉ ၸင်ႇလႆႈၶိုၼ်း ဢဝ်မႃးပဵၼ်လိၵ်ႈတႆး ၽႃႇသႃႇၵႂၢမ်းလၢတ်ႈတႆး တူဝ်လိၵ်ႈတႆးလူင်သေယဝ်ႉ ၶိုၼ်းမီးၵူၼ်းတင်းၼမ် ဢွၼ်ၵၼ်သူင်ၵျိူၵ်ႈလႄႈ ၸႂ်ႉတိုဝ်းယဝ်ႉ ႁၼ်ၽွၼ်းလီ ယႂ်ႇယႂ်ႇလူင်လူင်ၵၼ်။ ပေႃးလႆႈႁၼ်ၽွၼ်းလီ ၸင်ႇၵွႆႈသိုပ်ႇပိုၼ်ၽႄႈၵၼ်။ ၽႂ်ႁၼ်ၵေႃႈဝႃႈ ၸႂ်ႉတူၺ်းၵွၼ်ႇ၊ ပေႃးၶႃႈၵျႃႉ ၶႃႈၸင်ႇတေဢၢမ်း ၶႃႈၸင်ႇတေပိုၼ်ၽႄႈ ဝႃႈၼႆသေ ၸႂ်ႉၵၼ် လႆႈႁၼ်ဢၵျူဝ်းမၼ်း ၵူႈၵေႃႉၵူႈၵူၼ်း ပဵၼ်ၵႃႇထႃႇလီ။ ပေႃး ပေႃးဝႃႈၽႂ်လႆႈလွတ်ႈၵႃႇထႃႇၼႆႉ 3 လိူၼ် 6 လိူၼ်ၼႃႇ မိူၼ်တင်းမီးႁူဝ်ႉၵႅဝ်ႈ ၸဵတ်းၸၼ်ႉၼႆဝႃႈ ႁဵတ်းၵင်ႈဝႆႉပၼ်ယူႇတႃႇသေႇၼၼ်ႉယဝ်ႉ။ ၽၢႆႇမဵတ်ႉတႃႇဢၸုၼ်း ၼႆၵေႃႈလီထီႉၼိုင်ႈ၊ ၽၢႆႇလၢပ်ႈသပ်ႉပၵႃႇ ၼႆၵေႃႈလီထီႉၼိုင်ႈ၊ ၽၢႆႇမဵတ်ႉတႃႇပႃႇရမီႇတဵမ်ထူၼ်ႈ မၢၵ်ႈမီး မီးငိုၼ်းမီးၶမ်း မီးဢုတ်ႉၸႃႇပၸ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၸိူဝ်းၼႆႉၵေႃႈတဵမ်ထူၼ်ႈ။ တင်းပိယလၢပ်ႈသပ်ႉပၵႃႇ ထၼသိတ်ႉထိ လႃႇၽသိတ်ႉထိ တဵမ်ထူၼ်ႈ၊ ၵႃႇယသိတ်ႉထိ ႁႄႉတူဝ်ႁႄႉၶိင်းၵေႃႈတဵမ်ထူၼ်ႈ၊ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ သၢင်ႈပႃႇရမီႇၵေႃႈၶိုၼ်ႈဝႆး ႁဵတ်းၵၢၼ်ပႃႇရမီႇၵေႃႈၶိုၼ်ႈဝႆးတႄႉတႄႉ။ သတ်းဢမ်ႇမႃးယႃႉ ၵူၼ်းဢမ်ႇမႃးယႃႉ ၽီဢမ်ႇယႃႉ ဢမ်ႇမီးသင်ယႃႉလႆႈ သင်ဝႃႈလွတ်ႈၵႃႇထႃႇၼႆႉၸိုင် လီတႄႉတႄႉ။ လၢတ်ႈၼႄ ဢၵျူဝ်းမၼ်း ၽွၼ်းလီမၼ်း ဢမ်ႇသဵင်ႈလႆႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းဢၼ်ႁၵ်ႉၸိူဝ်ႉၶိူဝ်းတႆး ၵူၼ်းဢၼ်ႁၵ်ႉၸိူဝ်ႉၸၢတ်ႈတႆးၶဝ် ၸင်ႇၶႂ်ႈႁႂ်ႈၵႃႇထႃႇၼႆႉ မိူဝ်းထိုင်ပီႈၼွင်ႉတႆး ၸိူဝ်းဢၼ်ယူႇၼႂ်းမိူင်းတႆး ဢွၼ်ၵၼ်ၵျၢၵ်ႈ မႂ်ႇသုင်ၶႃႈ ပၢင်ၽြႃး ထၢႆႇထွတ်ႈသူတ်း ပၢင်ႁႂ်ႈၵမ်းၼေႃႈ မိူဝ်းၵမ်းလဵဝ်ၼေႃႈ မႃး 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 မိူဝ်းလဵဝ် တိုၵ်ႉထၢႆႇထွတ်ႈသူတ်းဝႆႉၼႃႇ ပႆႇၸၢင်ႈပိၵ်ႉ မၼ်းတိုၵ်ႉဢုပ်ႇ လွင်ႈၵႃႇထႃႇ မႃး မႃး ပွၵ်ႈမႃး မႃး လႆႈမႃးပွၵ်ႈဝႃႈၼႆ ပွၵ်ႈဢူဝ်းမႃး ၼၼ်ႉၵေႃႈ သထုမ် မွၵ်ႇမႃး ဢဝ်တႄႉ လႅတ်ႇဢွၵ်ႇမႃး။ ဢၼ်ၼႆႉယဝ်ႉၼႃႇ။ เดี๋ยวแม่ครับผม ครับ ဒီမှာ ဝၼ်းၸိူၼ်းတေၼႆႉ 10 ဝၢတ်ႇ၊ သႂ်ႇ 10 ဝၢတ်ႇ သၢမ်ဝၢတ်ႇ။ သၢမ်ဝၢတ်ႇ။ ဢူဝ်ႇၶေႇ ၶႃႈ 10 ဝၢတ်ႇတႄႉ ၶွင်ထၢမ်ၵွၼ်ႇၼေႃႈ။ ၵေႃႈၵိူတ်ႇၼႆႉ 10 ဝၢတ်ႇတႄႉ လီၵႂႃႇမၼ်း ၶဝ်ပႆၶၢႆၶွင်ၼႃႇ ၶဝ်ႁူႉ။ မႂ်ႇသုင်ၶႃႈ။ ၵႃႇထႃႇၼႆႉ ပေႃးၽႂ်ၶႂ်ႈလႆႈသင်ႇမႃးၼႃႇ ႁဵတ်းပဵၼ်ပပ်ႉဝႆႉဢႃႈ။ ၶႃႈတေသူင်ႇပႆသၼီးပၼ်။ ၵႃႇထႃႇၼႆႉ လွတ်ႈပုၵ်ႉလဵဝ်ၵူၺ်း ပေႉတူဝ်။ ၵႃႇထႃႇၼႆႉ လွတ်ႈပုၵ်ႉလဵဝ်ၵူၺ်း လႆႈၵူႈမဵဝ်း။ ၵႃႇထႃႇမိူဝ်ႈၵႆႈၼႆႉဝႃႈ ဢထိပ်ႉပႄႇၼေႃႈ။ ၵမ်းၼႆႉ တေမႃးႁေႃးၼႄ ဢထိပ်ႉပႄႇမၼ်း။ ၶေႃႈထီႉၼိုင်ႈ ၽိတ်ႈပၢင်းဢဝ် ၸဝ်ႈၽြႃးပဵၼ်ၸဝ်ႈႁဝ်း မႃးတႄးတေႃႇမူႇ ယူႇၼိူဝ်ၵေႃႉႁူဝ်ၵဝ်ၶႃႈသေၵမ်းၶႃႈ။ ၸဝ်ႈၽြႃးပဵၼ်ၸဝ်ႈႁဝ်းလႄႈ ၸဝ်ႈၽြႃးပဵၼ်ၸဝ်ႈၵူႈၸဝ်ႈၸဝ်ႈ ၼင်ႈၼိူဝ်ပလၢင်ႇႁူင်းသႅင် ပေႉၶုၼ်သူင် ပေႉသိုၵ်းယႂ်ႇသိုၵ်းလူင် မီးၽွၼ်းလီဢရသႃႇ လွၼ်ႉၵႅၼ်ႇထမ်းတြႃး ဢရိယသဵတ်ႈၸႃႇသီႇပိူင် ၸဝ်ႈဢၼ် သတ်ႉတဝႃႇတင်းလၢႆ ဝႆႈသႃ ၽြႃးပဵၼ်ၸဝ်ႈ ၸဝ်ႈၽူႈပူၼ်ႉပဵၼ် ၸဝ်ႈၽူႈပူၼ်ႉၵိလေႇသႃႇ လွင်ႈတုၵ်ႉၶတင်းသဵင်ႈ ယဝ်ႉလီငၢမ်း။ ၶေႃႈထီႉသွင် ၼႂ်းၵႃႈၽြႃးပဵၼ်ၸဝ်ႈ 28 သူႇၼၼ်ႉ ၼပ်ႉဢဝ် ၸဝ်ႈတၼင်ႇၵလႃႇ တေႃႇထိုင်ႁွတ်ႈ ၸဝ်ႈၽြႃးၵေႃးတမႁဝ်းၼႆႉ လႆႈဝႃႈ မီး 28 သူႇ။ ၶေႃႈထီႉသၢမ် ၶႃႈယွၼ်းၽိတ်ႈပၢင်းဢဝ် ၽြႃး တြႃး သင်ႇၶႃႇ မႃးပဵၼ်တီႈပိုင်ႈဢိင်ၵိူဝ်းလီတီႈၶႃႈဢေႃႈ။ ၶႅၼ်းတေႃႈ ၽြႃးပဵၼ်ၸဝ်ႈႁဝ်း ဢဝ်မုၼ်ငဝ်းတၼ်းၶူဝ်း ႁဵတ်းမိူၼ်ၸွင်ႈထီးၵီႈငမ်းၸွင်ႈၶမ်း ယူႇၼိူဝ်ႁူဝ်တူၼ်တူဝ်ၶႃႈတၵႃႇသေၵမ်းၶႃႈ။ တြႃးထမ်းၸဝ်ႈ သမ်ႉ ယူႇတီႈမၢၵ်ႇတႃသွင်ၶွၼ်ၵဝ်ၶႃႈသေၵမ်းၶႃႈ။ သင်ႇၶႃႇၸဝ်ႈၸမ်ႉ ယူႇတီႈႁူဝ်ၸႂ်ၵဝ်ၶႃႈသေၵမ်းၶႃႈ။ ၸဝ်ႈဢၼုယုတ်ႉထ ယူႇတီႈသၢႆၸႂ်ၶႃႈသေၵမ်းၶႃႈ။ ၸဝ်ႈသႃႇရိပုတ်ႉတရႃႇ ယူႇတီႈႁူဝ်ဝႃႇၽၢႆႇၶႂႃသေၵမ်းၶႃႈ။ ၸဝ်ႈမွၵ်ႉၵလၢၼ်ႇ ယူႇတီႈႁူဝ်ဝႃႇၽၢႆႇသၢႆႉသေၵမ်းၶႃႈ။ ၸဝ်ႈၵွၼ်းတိင်ႇၺႃႉ ယူႇပႃႈလင်ၶႃႈတၵႃႇသေၵမ်းၶႃႈ။ ၸဝ်ႈဢႃႇၼၼ်ႇတႃႇ လႄႈ ၸဝ်ႈယႃႇႁုလႃႇ ယူႇတီႈဝၢၼ်ႁူၵဝ်ၶႃႈသေၵမ်းၶႃႈ။ ၸဝ်ႈၵတ်ႉသပ လႄႈ ၸဝ်ႈမႁႃႇၼႃႇမ ယူႇတီႈႁူၵဝ်ၶႃႈၽၢႆႇသၢႆႉသေၵမ်းၶႃႈဢေႃႈ။ ၸဝ်ႈသေႃးၽိတ ၸဝ်ႈမျၢတ်ႈလူၼ်ႉလိူဝ် ဢၼ်မီးၵျၢၵ်ႈသရေႇ ဢူႈမုၼ်ၽုင်းတၶူဝ်းယႂ်ႇႁႅင်းလိူဝ်ပိူၼ်ႈ ၶိူဝ်းလႅင်းပေႃးတၢၼ်ႇသၢႆလိူၼ်သၢႆဝၼ်း ၵႂႃႇၵူႈၸွၵ်းၵူႈၸဵင်ႇ ဢၼ်ၼၼ်ႉ ၶႅၼ်းတေႃႈ ယူႇတီႈတူဝ် ၸိၵ်းႁူဝ်တေႃႇပၢႆတိၼ်ၶႃႈသေၵမ်းၶႃႈ လႄႈ ပႃႈၼႃႈပႃႈလင်သေၵမ်းၶႃႈ။ ၸဝ်ႈၵုမႃႇရၵတ်ႉသပထေႇရ ဢၼ်ပဵၼ်ၽူႈၵဵပ်းႁွမ်တွမ်တႅမ်ႈ လွင်ႈၵုသူဝ်ႇတၢင်းလီ မေႃလၢတ်ႈမေႃၸႃ ဢမ်ႇလူင်ဢမ်ႇလိုမ်း ၼၼ်ႉ ၶႅၼ်းတေႃႈမႃးယူႇတီႈသူပ်း တီႈလိၼ်ႉၶႃႈသေၵမ်းၶႃႈ။ ၸဝ်ႈပုင်ႇၺႃႉ ၸဝ်ႈဢင်ႇၵုလိမႃႇလ ၸဝ်ႈဢုပႃႇလိ ၸဝ်ႈၼၼ်ႇတ ၸဝ်ႈၼၼ်ႇတ လႄႈ ၸဝ်ႈသီႇဝလိ တင်းႁႃႈၸဝ်ႈ ၶႅၼ်းတေႃႈ ပဵၼ်တုမ်ၽၢႆသၢႆလႅင်း ႁႂ်ႈဢွၵ်းဢေႃၶႃႈ မီးၺၢၼ်ႇသၢႆလႅင်းသေၵမ်းၶႃႈ။ ၸဝ်ႈရႁၢၼ်းတႃႇ 80 ၸဝ်ႈ ၸိူဝ်းၵိုတ်း ဢၼ်ပဵၼ်ၽူႈဢွင်ႇပေႉၵေႃႈၸႂ်ႈ၊ ပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈၵေႃႈၸႂ်ႈလႄႈ သမ်ႉပဵၼ်ၽူႈမီးသိၼ်မီးထမ်း မီးဢူႈမီးၽုင်း ႁင်းၽႂ်ႁင်းမၼ်း ၵူႈၸဝ်ႈၵူႈၸဝ်ႈ ၶႅၼ်းတေႃႈသူၸဝ်ႈ ယူႇသဝ်းတီႈႁူ တီႈတႃ တီႈတူဝ်ၶိင်း တီႈမိုဝ်းၶႃႈ ႁႂ်ႈၸွတ်ႇတူဝ်တင်းတူဝ်သေၵမ်းၶႃႈ။ ရတၼႃႇသုၵ်ႈ လႄႈတင်းမဵတ်ႉတႃႇသုၵ်ႈ ယူႇၽၢႆႇၶႂႃတူဝ်ၶႃႈသေၵမ်းၶႃႈ။ ဢင်ႇၵုလိမႃႇလပရိၵ်ႈသုၵ်ႈ လႄႈ မေႃးရသုၵ်ႈ ႁႂ်ႈယူႇပႂ်ႉၽၢႆႇသၢႆႉသေၵမ်းၶႃႈ။ ထၸၵသုၵ်ႈ ယူႇပႃႈလင်သေၵမ်းၶႃႈ။ ၶၼ်ႇထပရိၵ်ႈသုၵ်ႈ လႄႈ ၶၼ်ႇထသုၵ်ႈ၊ မေႃးရပရိၵ်ႈသုၵ်ႈ လႄႈ မေႃးရသုၵ်ႈ၊ ဢတႃႇၼႃႇတိယသုၵ်ႈ ၶႅၼ်းတေႃႈႁႂ်ႈပဵၼ်ၶိူင်ႈႁႄႉၵင်ႈ မုင်းၶိင်း ၵႅတ်ႇၶႄႁႄႉၵင်ႈၽေး ဢၼ်ႇတရၢႆႇ ၵူႈၶိင်ႇၵူႈယၢမ်း ပၼ်ၶႃႈသေၵမ်းၶႃႈ။ ႁႄႉၵင်ႈ မိူၼ်ၼင်ႇၽႃႈၵၢင်ယုင်းသေၵမ်းၶႃႈ။ ၼွၵ်ႈသေ ၽြႃးပဵၼ်ၸဝ်ႈပုတ်ႉထ လႄႈ ၸဝ်ႈသီႇဝလိ ထေႇရမျၢတ်ႈ ၸဝ်ႈသီႇဝလိ လၢပ်ႈလီ ၼင်ႇၵႃႈဝႃႈမႃး ၸဝ်ႈမျၢတ်ႈၸိူဝ်းၼၼ်ႉ ၶႅၼ်းတေႃႈ သူၸဝ်ႈႁဵတ်းမိူၼ် တပ်ႉ ၽႃၵႅဝ်ႈ ဢၼ်ၶႅမ်ႉလႄႈ ၶိူင်ႈၶမ်ႉမၼ်ႈၵိုမ်း ၵႅၼ်ႇၶႅင်လူင်ၼၼ်ႉသေ လွမ်ႉႁွပ်ႈ ပဵၼ်ၸၼ်ႉပဵၼ်ၸၼ်ႉသေၵမ်းၶႃႈ။ ယွၼ်ႉလူၺ်ႈဢူႈမုၼ်ပုင်းတၶူဝ်း ၸဝ်ႈၽြႃးပဵၼ်ၸဝ်ႈ လႄႈ ၸဝ်ႈဢႃႇၼၼ်ႇတၸိၼသေ ၶႃႈႁဵတ်းၵၢၼ်သင်ၵေႃႈ ႁႂ်ႈၼႃႈၵၢၼ်ၶႃႈ ဢွင်ႇမႅင်ႇၵူႈမဵဝ်းသေၵမ်းၶႃႈ။ ၶႃႈႁဝ်းႁဵတ်းၵၢၼ်သင်သေဢမ်ႇဝႃႈ ႁႂ်ႈလႆႈယူႇၼႂ်းဝႅတ်ႉဝူင်းတူင်ႇ ထမ်းၵႃႇထႃႇ ဢၼ်ၶႃႈလွတ်ႈၼႆႉသေလႄႈ ႁဵတ်းၵၢၼ် ၼႃႈၵၢၼ်ၶႃႈၵေႃႈ ႁႂ်ႈဢွင်ႇမႅင်ႇၶႅမ်ႉလႅပ်ႈၵူႈမဵဝ်းသေၵမ်း တူၺ်းလီၶႃႈ။ ယေႃးၵႃႇတၢင်းလူင် ၵႃႈပဵၼ်ယေႃးၵႃႇ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး တင်းသဵင်ႈလႄႈသင်၊ ယေႃးၵႃႇ ပယေႃးၵ ဢတၢတ်ႈၵူႈမဵဝ်းလႄႈသင် ႁႂ်ႈႁၢႆလၢႆၵႂႃႇသဵင်ႈသဵင်ႈ ယႃႇၵိုတ်းယႃႇၶၢင်ႉ ၼႂ်းတူဝ်ၶႃႈသေၵမ်း။ ၶႅၼ်းတေႃႈ ၵုင်ႇၸဝ်ႈပုတ်ႉထ ၶႅၼ်းတေႃႈ ၵုင်ႇၸဝ်ႈပုတ်ႉထ ၸဝ်ႈထမ်ႇမ ၸဝ်ႈသင်ႇၶ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶ ၵုင်ႇယတၼႃႇမျၢတ်ႈၸဝ်ႈတင်းလူင် လူလွမ်ပႂ်ႉပႃးမုင်းၶိင်းပၼ်ၶႃႈ ယူႇၼႂ်းၵၢင်ဝႅတ်ႉလွမ်ႉတူင်ႇဝူင်းၵႃႇထႃႇ ၸိၼပၼ်းသွၼ်း ဢၼ်ႁေႃးလွတ်ႈၼႆႉသေၵမ်းၶႃႈ။ ဢူႈမုၼ်ၽုင်းတၼ်းၶူဝ်း သဵတ်ႈၸႃႇတြႃးၼႆႉ လူလွမ်ပႂ်ႉပႃးႁဝ်းၶႃႈဝႆႉတႃႇသေႇသေၵမ်းၶႃႈ။ ဢူႈမုၼ်ၽုင်းတၶူဝ်း သဵတ်ႈၸႃႇတြႃး ၽြႃး တြႃး သင်ႇၶႃႇ ၸဝ်ႈၸိၼၼႆႉ ႁႄႉၵင်ႈလႆႈ 13 သႅၼ်ပိူင် ဢၼ်တေၽုတ်းပေႃႇပဵၼ်မႃး ယေႃးၵႃႇတင်းသဵင်ႈ လႄႈ ၽေးၶဵၼ်တင်းသဵင်ႈ ႁႄႉၵင်ႈလႆႈသဵင်ႈသဵင်ႈၶႃႈယဝ်ႉ။ ဢူႈမုၼ်ၽုင်းတၶူဝ်း ပုတ်ႉထ ထမ်ႇမ သင်ႇၶ ယတၼႃႇမျၢတ်ႈၼႆႉ ႁႄႉၵင်ႈလႆႈ ဢၼ်ပဵၼ်ယေႃးၵႃႇလွင်ႈဢမ်ႇလီလႄႈသင် ၽေးၵိတ်ႇၶႂၢင်တင်းသဵင်ႈလႄႈသင် ႁႄႉၵင်ႈလႆႈတင်းသဵင်ႈယူႇယဝ်ႉ။ ဢၼ်ၼႆႉ မီးၼႂ်းပပ်ႉၼႆႉၶႃႈ။ ၵေႃႈ ပပ်ႉၽႂ်ၶႂ်ႈလႆႈၵေႃႈ သင်ႇမႃးၶႃႈၼေႃႈ၊ တေလႆႈသူင်ႇပၼ်ၶႃႈ။ လွတ်ႈၵႃႇထႃႇပုၵ်ႈၼိုင်ႈ လႆႈၵူႈမဵဝ်းၶႃႈ၊ လႆႈၵူႈမဵဝ်း တဵမ်ထူၼ်ႈၵူႈမဵဝ်းၼၼ်ႉၼႃႇၶႃႈၼေႃႈ၊ တဵမ်ထူၼ်ႈၵူႈမဵဝ်း။ ၽႂ်ၶႂ်ႈလႆႈၵေႃႈ သင်ႇမႃးၶႃႈၼႃႇ။ ၶႃႈပေႃႉမႃးဝႆႉ ပဵၼ်ပပ်ႉ ပဵၼ်ပပ်ႉ တႃႇ 5000 ပပ်ႉဢေႃႈၶႃႈ။ ႁႄႇလူဝ်ႇၶႃႈ။ ဢေႃႈ ၶမ်းလႆႈႁၼ်ၼႃႇ။ ဢေႃႈ လႆႈၶႃႈ လႆႈၶႃႈ။ မႃးလႆႈဝၼ်းထၢင်ႇၼႆႉ ၶွပ်ႈၵျႃႇၼေႃႈ။ သမ်ႉပေႃးထွၵ်ႇၵႂႃႇလၢင်ႉၵႃႈလႂ်ၼႆ သမ်ႉၵႂႃႇတူၵ်းၼွၵ်ႈၶိုၼ်းၼႃႇ ၼႆႁႃႉ။ ၵႂႃႇတူၵ်းၼွၵ်ႈႁိူၼ်းၼႃႇ တူၵ်းၼွၵ်ႈႁိူၼ်းၼႃႇၼႆႉ ဢမ်ႇလႆႈၶႃႈ ဢမ်ႇလႆႈ တူၵ်းၼွၵ်ႈႁိူၼ်းၼေႃႈ ဢမ်ႇလႆႈၶႃႈ။ ဢၼ်တီႈတေႁၼ်ၼႆႉ ပဵၼ်ၵူၼ်းယိင်းဢႃႈ ၵေႃႈပိူၼ်ႈ ယဝ်ႉ ပိူၼ်ႈႁူႉၸၵ်းၽူႈထဝ်ႈ ပိူၼ်ႈၵဵပ်းမႃးပၼ်ၽူႈထဝ်ႈလႄႈ ပဵၼ်ၵူၼ်းယိင်းလႄႈ ပေႃးလႆႈၵေႃႈ တေလႆႈၶိုၼ်းတီႈၵူၼ်းယိင်းၼႆႉ မၼ်းတူၵ်းၼွၵ်ႈႁိူၼ်းၶႃႈၼႆႉ။ ၵႂႃႇတူၵ်းတီႈၼၼ်ႈၼႃႇယဝ်ႉ။ ၵႂႃႇတူၵ်းၵူၼ်းယိင်းၼႆႉ ၵူၼ်းယိင်းၼႆႉ ၵႂႃႇတူၵ်းၼႆႉ မီးၽူႈႁၼ်ၵၼ်ၼႃႇ။ ပေႃးႁၼ်ၼႆႉ ပဵၼ်ၵူၼ်းယိင်းႁၼ်ၵူၺ်း မၼ်းၼႆႉပဵၼ်ဝၼ်းၵူၼ်းယိင်းၼႃႇ။ မၼ်းလႆႈၶဝ်ႈၶၢင်ႈၵေႃႈလႆႈ မၼ်းၼၼ်ႉ ပၼ်ၵေႃႈၶဝ်ႈ လႆႈၶိုၼ်းဢဝ်ၼႆၶႃႈ ၼႂ်းၵျၢမ်းၼႆႉ လႆႈၶိုၼ်းဢဝ်ၶႃႈ။ ဝႃႈၸိူင်ႉၼႆၶႃႈၼႆႉ ၵေႃႈပဵၼ် ဢၼ်ႁၢႆၵႂႃႇၼႂ်းဝၼ်းသွၵ်ႈၵျႃႇၼႆႉ ၵႂႃႇၸဵင်ႇၶွင်ဝၼ်းဢွၵ်ႇ မီးတၢင်းတူၵ်းသိုဝ်ႈသိုဝ်ႈ မီးၸမ်ႁိမ်းတၢင်း ၼႆဝႃႈ မီးၸမ်ႁိမ်းတၢင်း တၢင်းၵႂႃႇတၢင်းမႃး ၵူၼ်းပႆၵႂႃႇပႆမႃး မီးၸမ်တၢင်းဝႆႉ။ ၵူၼ်းဢၼ်တေႁၼ်ၸမ်ႉ ပဵၼ်ၵူၼ်းယိင်းဝႃႈ ၵူၼ်းယိင်းတေႁၼ်။ သင်ဝႃႈၵူၼ်းယိင်းၵေႃႉၼၼ်ႉ ႁူႉၸၵ်းၸဝ်ႈၶွင်မၼ်းၵေႃႈ ၵူၼ်းယိင်းၵေႃႉၼၼ်ႉ တေၵဵပ်းမႃးပၼ်ၶိုၼ်းၼႆၶႃႈ။ ၵူၼ်းယိင်းဢၼ်ႁၼ်ၼႆႉ ပဵၼ်ၵူၼ်းၼွၵ်ႈႁိူၼ်းဝႃႈ ဢမ်ႇၸႂ်ႈၵူၼ်းၼႂ်းႁိူၼ်း။ ၵူၼ်းၼွၵ်ႈႁိူၼ်း ဢၼ်ပဵၼ်ပိူၼ်ႈႁၼ်ဢဝ်ဝႆႉၵႃႈ ဢၼ်ႁၼ်လႆႈ ပေႃးဝႃႈ ပေႃးပိူၼ်ႈတႅၵ်ႈပၼ်ၵေႃႈ ပိူၼ်ႈတေမႃးပၼ်ၶိုၼ်းၼႆၵေႃႈ မႄႈယိင်းႁၼ်ၼႆႉ မၼ်းမိူၼ်ႁၼ်ၵၼ်ၼႃႇ ပဵၼ်ၵူၼ်းယိင်း ၸူဝ်ႈ လၢတ်ႈၵႂႃႇႁႃ မၼ်းၵေႃႈလူႉၵၼ်သဵင် မၼ်းၵေႃႈ ပေႃးႁဝ်းၸူဝ်ႈၵၼ်လႄႈ ၸူဝ်ႈမီးၵႃႈလႄႈ ၵႂႃႇတၢင်းၼၼ်ႉ မႃးတၢင်းၼၼ်ႉၼႆႉ။ မိူဝ်ႈၼႆႉဝၼ်းထူၼ်ႈၼေႃႈ။ လဵဝ် ဝႆႉၸႂ်လီလႄႈ။ မႅၼ်ႈႁႃႉ။ ဢဝ်မႃးတူၵ်းႁိမ်းတၢင်း ပႆၵႂႃႇပႆမႃးၼႆႉ လဵဝ်ပႅတ်ႈၵူၺ်းမႃး ၸဝ်ႈၼၼ်ႉတူၵ်းယူႇ။ တူၵ်းပၼ်ၼႆႉ။ ၸႂ်ႈႁႃႉ ၸႂ်ႈႁႃႉ ယိင်းမႃးႁႃၸွႆႈၵေႃႈ မႄႈယိင်းမႃးႁႃၼၼ်ႉၼႆႉ ၵေႃႈပဵၼ်ၵူၼ်းယိင်းတႄႉတႄႉၼႆႉ ပီၼႆႉၼႆႉ။ ၶေႃဝိူဝ်းထူဝ်းၼွႆႉ ဝိူဝ်းထူဝ်း 088 789 6916 ၶႃႈ။ 088 789 6916 ၶႃႈ။ 088 789 6916 ၼႃႈ။ မိူဝ်ႈၼႆႉပဵၼ်ဝၼ်းထူၼ်ႈၼႃႈ ၵေႃႈ ၶမ်ႈၽွင်ႈၵေႃႈမႃး ပူႇၸေႃႇၽြႃးမိူဝ်းၼႃႈ ၵေႃႈလႆႈယွၼ်းဢၶႂၢင်ႉ ၽူႈထွမ်ႇယွၼ်းဢၶႂၢင်ႉၼႃႈ ၵမ်းၵမ်းလႆႈလုၵ်ႉၵႂႃႇလုၵ်ႉမႃး။ 081 3167 664 ႁႃမႂ်ႇၶႃႈ။ မႂ်ႇသုင်ၶႃႈ ဝၼ်းသုၵ်း ပိုတ်ႇပၼ်းၶျီး မၢႆလဵၵ်ႈဢၼ်လႂ်ၶႃႈ။ 062 892 8238 ဢၼ်ၼႆႉလီဢေႃႈ ၸႂ်ႉလႄႈၶႃႈ။ လေးလေး နားမလည်ဘူး မႂ်ႇသုင်ၶႃႈ။ 0926694659 ၼႆႉၼေႃႈ။ မႂ်ႇသုင်ၶႃႈ။ လီယဝ်ႉၶႃႈ။ ၶျၢမ်းမႃႇပႃႇသေႇ။ မႂ်ႇသုင်ၶႃႈ။ မင်ႇၵလႃႇပႃႇ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁူင်ၸုၺ်ႉ ၵႂၢမ်းတႆးပွင်ႇဝႃႈႁိုဝ်ၶႃႈ။ ႁူင်ၸုၺ်ႉပွင်ႇဝႃႈ လၢႆး ႁဵတ်းႁိူၼ်း မၼ်းပဵၼ်ၵျၢမ်း ဢၼ်ၼႂ်းလိၵ်ႈတႆးၼႆႉ မီးသွင်ပပ်ႉဢႃႈ။ တႃႇပပ်ႉၼိုင်ႈ ၶဝ်တႅမ်ႈဝႃႈ ၵျၢမ်းပိသုၵႃႇ ၼႆၶႃႈဢႃႈ။ ပႃႇလိၼႃႇ ၵျၢမ်းပိသုၵႃႇၼႆႉ ပဵၼ်ၵျၢမ်းႁူင်ၸုၺ်ႉၼႆႉလႄႈ ပိသုၵႃႇ မေႃႁိူၼ်းၼႆဝႃႈ ၼႆႉတႄႉ ပဵၼ်ပပ်ႉ ႁဝ်းၶႃႈယၢမ်ႈလႆႈသိုဝ်ႉလႆႈဢၢၼ်ႇ လွင်ႈႁဵတ်းႁိူၼ်း။ ထႅင်ႈပပ်ႉသမ်ႉ သြႃႇပၢၼ်းသႅင်း မိူင်းၼွင် ဝၢၼ်ႈၸိင်း မိူင်းၼွင် သမ်ႉတႅမ်ႈ ၵျၢမ်းလေႃးၵ ၼႆၶႃႈဝႃႈ။ ၵျၢမ်းလေႃးၵၼႆႉၵေႃႈ ပဵၼ်ႁူင်ၸုၺ်ႉၶႃႈ၊ မီးၵူႈမဵဝ်းၶႃႈ ၼၼ်ႉၼႃႇ ၵျၢမ်းလေႃးၵ။ ႁူင်ၸုၺ်ႉၼႆႉ ပေႃးႁဝ်းမႃးပိၼ်ႇသိုဝ်ႈသိုဝ်ႈ ပိၼ်ႇဢဝ်တီႈပွင်ႇမၼ်း ႁႂ်ႈပဵၼ်ၵႂၢမ်းတႆးႁဝ်းၵေႃႈဝႃႈ ပေႃးႁဝ်းတေပိၼ်ႇဢဝ်သိုဝ်ႈသိုဝ်ႈ ႁႂ်ႈမႃးပွင်ႇၵႂၢမ်းတႆးႁဝ်းသိုဝ်ႈသိုဝ်ႈၼႆတႄႉ ပွင်ႇဝႃႈ လူမ်းၼမ်ႉ ပွင်ႇဝႃႈၼႆၶႃႈ၊ လူမ်းၼမ်ႉ ၵႂၢမ်းသွင်ၶေႃႈၼႆႉၶႃႈၼႃႇ။ ႁူင်ၸုၺ်ႉ ပွင်ႇဝႃႈ လူမ်းၼမ်ႉ။ ၶဝ်ၸဝ်ႈတႅမ်ႈဝႆႉဝႃႈ တီႈလႂ်မီးၼမ်ႉ တီႈလႂ်မီးလူမ်း ၵူၼ်းၵေႃႈယူႇလႆႈယဝ်ႉၼႆဝႃႈ။ တီႈလႂ်မီးလူမ်း တီႈလႂ်မီးၼမ်ႉ ၵူၼ်းၵေႃႈယူႇလႆႈယဝ်ႉၼႆဝႃႈ။ ၸင်ႇဝႃႈတႅမ်ႈၸိုဝ်ႈဝႃႈ ႁူင်ၸုၺ်ႉ။ ႁူင်ၸုၺ်ႉၼႆႉ ပွင်ႇဝႃႈ လူမ်းၼမ်ႉၼႃႇ၊ လူမ်းၼမ်ႉ မီးလူမ်းမီးၼမ်ႉၼၼ်ႉၶႃႈၼႃႇ။ လူမ်းၵေႃႈလီ ၼမ်ႉၵေႃႈလီၼႆ ယူႇလႆႈယဝ်ႉၼႆဝႃႈ ႁူင်ၸုၺ်ႉ။ ၵမ်းၼႆႉ ႁူင်ၸုၺ်ႉၼႆႉ ပဵၼ်ၸိုဝ်ႈ မိူၼ်ၸိူင်ႉၼင်ႇ ၶႃႈၼႆႉ ၸိုဝ်ႈဝႃႈ မိူင်းလီ ၼႆၼၼ်ႉၼႃႇ။ မိူင်းလီၼႆႉ ပေႃးႁူႉဝႃႈ ပေႃးလႆႈယိၼ်းဝႃႈ မိူင်းလီၼႆႉ မိူင်းလီၼႆႉ ပဵၼ်သြႃႇ ၼႆၼၼ်ႉၼႃႇ။ ဢၼ်ၼႆႉၵေႃႈ ႁူင်ၸုၺ်ႉၼႆႉၼႆႉ ပေႃးႁၼ်ဝႃႈ ႁူင်ၸုၺ်ႉၼႆႉၼႆႉ ပဵၼ်လွင်ႈတူၺ်း ၵူႈၸိူဝ်ႉၸိူဝ်ႉၼၼ်ႉၼႃႇ။ ႁူင်ၸုၺ်ႉ ပွင်ႇဝႃႈ လူမ်းၼမ်ႉၼႃႇ၊ လူမ်းၼမ်ႉ မီးလူမ်းမီးၼမ်ႉ။ ၵမ်းၼႆႉ ႁူဝ်ၸႂ်ႁူင်ၸုၺ်ႉၼႆႉ သမ်ႉပဵၼ်လွင်ႈမူတ်းသႂ်ၼႆဝႃႈ။ ႁူဝ်ၸႂ်မၼ်းပဵၼ်လွင်ႈမူတ်းသႂ်။ ယူႇတီႈလႂ်ၵေႃႈယဝ်ႉ ႁႂ်ႈမီးလွင်ႈမူတ်းသႂ်ၼႃႇ၊ ႁႂ်ႈမီးလွင်ႈမူတ်းသႂ်၊ ႁႂ်ႈမီးသၢႆလႅင်းပဵင်းပေႃးၼႃႇ၊ ႁႂ်ႈမီးသၢႆလႅင်းပဵင်းပေႃး။ ဢၼ်ၼႆႉပဵၼ်ႁူဝ်ၸႂ်ႁူင်ၸုၺ်ႉၵမ်းလဵဝ်ၶႃႈၼႃႇ။ ႁူင်ၸုၺ်ႉၼႆႉ ၵႂၢမ်းတႆးၵေႃႈပွင်ႇဝႃႈ လူမ်းၼမ်ႉၼၼ်ႉၶႃႈ၊ လူမ်းၼမ်ႉ။ ပေႃႈသြႃႇ တၵ်ႉတၢင်းၶေႃႈၵႂၢမ်းဢမ်ႇတွပ်ႇၶႃႈ၊ ဢမ်ႇလႆႈႁၼ်ၶႃႈဢေႃႈ။ ပေႃးလႆႈႁၼ် လႆႈတွပ်ႇဢေႃႈ။ ၵႃႇထႃႇဢၼ်မိူဝ်ႈၵႆႈၼႆႉ ၵႃႇထႃႇဢၼ်မိူဝ်ႈၵႆႈၼႆႉၼႃႇၶႃႈၼႃႇ ပေႃးယူႇတီႈမိူင်းတႆး သိုဝ်ႉလႆႈတီႈပၢင်လူင် သိုဝ်ႉလႆႈတီႈလၢႆးၶႃႈၼႃႇ။ ပေႃးဝႃႈယူႇတီႈမိူင်းတႆး သိုဝ်ႉလႆႈပၢင်လူင် ၵေႃႈၶၢႆတီႈႁိူၼ်းလုၵ်ႈယိင်းလုၵ်ႈၸၢႆး လႄႈ မၢႆၽူင်းၶဝ်ၵေႃႈ တေသူင်ႇပၼ်ဢဝ်ၵေႃႈလႆႈ။ တီႈလၢႆးၶႃႈ ၶၢႆတီႈလၢၼ်ႉၶၢႆလိၵ်ႈတႆး လၢႆးၶႃႈ။ တီႈတွင်ႇၵျီး မီးသွင်တီႈ။ တီႈတွင်ႇၵျီးမီးသွင်တီႈ။ ဢၼ်လႆႈပေႃႉႁေၵေႃႈ မိူဝ်းဝၢင်းၶၢႆ မီးတီႈတွင်ႇၵျီးသွင်တီႈ မီးတီႈလၢႆးၶႃႈၼိုင်ႈတီႈ မီးတီႈပၢင်လူင်ၼိုင်ႈတီႈ။ ၵႃႇထႃႇၼႆႉ ပဵၼ်ၵႃႇထႃႇလီၶႃႈ။ မေႃပုၵ်ႉလဵဝ်ၵေႃႈ ပႄႉတူဝ် မေႃၵႃႇထႃႇပုၵ်ႉလဵဝ်ၵေႃႈ ပႄႉတူဝ် ပႄႉတူဝ်ၵူႈမဵဝ်းၶႃႈၼႃႈ။ ဢမ်ႇလူဝ်ႇသင်ထႅင်ႈဢဝ်ဝႃႈ။ ယွၼ်းႁႂ်ႈဢၢၼ်ႇၵူႈၼႂ် ဢၢၼ်ႇၵူႈၶမ်ႈ။ ပေႃးဢမ်ႇတၼ်းၵၢင်ၶမ်ႈၵေႃႈ ဢၢၼ်ႇၵၢင်ၼႂ်၊ ပေႃးဢမ်ႇတၼ်းၵၢင်ၼႂ်ၵေႃႈ ဢၢၼ်ႇၵၢင်ၶမ်ႈ။ ႁႂ်ႈလႆႈဢၢၼ်ႇ ၼိုင်ႈဝၼ်းၼိုင်ႈပွၵ်ႈ ၼိုင်ႈဝၼ်းၼိုင်ႈပွၵ်ႈ။ ပေႃးႁိုင်မႃး တေတွင်းၵေႃႈလဵဝ်။ ပေႃးသူၸဝ်ႈႁဵတ်းလႆႈ 3 လိူၼ် 6 လိူၼ် ႁၼ်ဢၵျူဝ်းၵူႈၵေႃႉၶႃႈ။ 3 လိူၼ် 6 လိူၼ် ပေႃးဢၵျူဝ်းၼႆႉ လၢတ်ႈဢမ်ႇသဵင်ႈလႄႈၼႃႇ ၼမ်ၼႃႇ။ ပေႃးမီးၺၢၼ်ႇ ပိူၼ်ႈႁွင်ႉဝႃႈ ဝိၸ်ႉၸႃႇၺၢၼ်ႇ။ ပေႃးမီးၺၢၼ်ႇ မေႃၸႂ်ႉတိုဝ်းၼႆႉ ဢဝ်ၸႂ်ႉၼႂ်းၼႃႈၵၢၼ် လႆႈၵူႈပၢႆး လႆႈၵူႈမဵဝ်း လႆႈၵူႈတီႈၶႃႈ။ လူဝ်ႇႁႂ်ႈႁဝ်းမီးၺၢၼ်ႇပိင်ႇၺႃႇ ၸႂ်ႉၵႃႇထႃႇၼႆႉ ၸႂ်ႉလႆႈၵူႈၽၢႆႇၽၢႆႇၶႃႈ။ ဢေႃႈ ယွၼ်ႉပိူၼ်ႈႁႂ်ႈယႃၼႆႉ ပိူၼ်ႈႁႂ်ႈၶူတ်ႇ ပိူၼ်ႈႁႂ်ႈၵွၵ်းႁႂ်ႈ ၶႅမ်ႉၶႅမ်ႉၵၼ်ၼႃႇ။ ၼႆႉ ပိူၼ်ႈၶႂ်ႈၶႅၼ်ႇၼႃႇ ၵွၵ်းႁႂ်ႈၵေႃႈ သႂ်ႇထူင်ၶႂ်ႈ ပိူၼ်ႈသႂ်ႇၶူတ်ႇ ၶႅၼ်ႇၵႂႃႇ ဢိၵ်ႇမိူင်းလိူင် ဢၼ်ၼႆႉ ၶွင်လႅင် ၶွင်လူင် ယႃႈလီႇ တၢင်းၵိၼ် ဢၼ်ၼႆႉ ၶွင်ၸိုဝ်ႈ ယႃႈငၢၼ်း ဢၼ်ၼႆႉ ႁူဝ်ၸႂ်လီ ယႃႈငၢၼ်းလီ ယႃႈၽိတ်းလိူတ်ႇ ယႃႈၽိတ်းသိူင်ႇၽၵ်း။ ဢဝ် ၶႅမ်ႉဢဝ်ၼေႃႈ မႃးၼႆႉၵေႃႈ ၼႃႈႁင်း ဢမ်ႇလႆႈႁၼ်ၽႂ်ထၢမ်မႃးႁင်း လႆႈၵႃႇထႃႇလီၵေႃႈ ၸူမ်းမႃးၶႃႈၼႃႈ ယိၼ်းၸူမ်းၸွမ်းၶႃႈ။ ပၼ်ၵႃႇထႃႇလီၵေႃႈ ဢဝ်ၵႃႇထႃႇလီၼႆႉ လူဝ်ႇလႆႈသင်ႇသိုဝ်ႉၵၼ်ၼႆႉ ၽွမ်ႉၵၼ်မႃးသိုဝ်ႉ ၵေႃႉပပ်ႉ ၵေႃႉပပ်ႉလႄႈ တေလႆႈၵႃႇထႃႇလီဝႆႉၼႃႈ။ ၵႃႇထႃႇၼႆႉ မီးဝႆႉ ၵေႃႉပပ်ႉ ၵေႃႉပပ်ႉလီၶႃႈ။ 0634988963 ၼႆႉ လီတႄႉတႄႉၶႃႈ။ ဢၼ်ၼႆႉ လီယဝ်ႉၶႃႈၼႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ၊ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။